မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်း ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း တင်းမူတ်းတင်းသဵင်ႈၶႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 7 လိူၼ်ထူၼ်ႈ 10 ပီ 2022 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းၶႃႈၼေႃႈ။ လွင်ႈတၢင်းပိူင်ပဵၼ် တေမီးယူႇသွင်ႁူဝ် ဝႃႈၸိူင်ႉၼင်ႇၼႆၶႃႈ။ ဢွၼ်တၢင်းပိူၼ်ႈသုတ်းသုတ်းၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈ။ ယွၼ်ႉပိူဝ်ႈဝႃႈ ပၢင်တိုၵ်းသိုၵ်းမၢၼ်ႈလႄႈ တင်းသိုၵ်းၶၢင် KIA PDF သေ ၵူၼ်းမိူင်းလႆႈပၢႆႈၽေး တင်းၼမ်တင်းလၢႆၼႆၶႃႈဢေႃႈ။ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 10 ပီ 2022 လိူၼ် 11 မႂ်ႇ 10 ၶမ်ႈ ပီတႆး 2116 ၼီႈ သိုၵ်းမၢၼ်ႈလႄႈ တပ်ႉႁူမ်ႈပွင်သိုၵ်းၶၢင် KIA PDF ၶႃႈၼေႃႈ ပဵၼ်ပၢင်တိုၵ်းၵၼ် ၼႂ်းဝဵင်းမၢၼ်ႈတူင်ႈ ၸႄႈတွၼ်ႈၵျွၵ်ႉမႄး မိူင်းတႆးပွတ်းႁွင်ႇသေလႄႈ ႁဵတ်းႁႂ်ႈၵူၼ်းမိူင်းလႆႈပၢႆႈၽေး တင်းၼမ်တင်းလၢႆၼႆၶႃႈ။ ထိုင်မႃးဝၼ်းထီႉ 5 လိူၼ်ထူၼ်ႈ 10 ပီ 2022 ၼၼ်ႉၶႃႈၼေႃႈ သိုၵ်းမၢၼ်ႈတပ်ႉ ၶလယ 130 ယိုဝ်းမၢၵ်ႇလူင် ၵႃႈဝႃႈၵႃႈပဵၼ်သေလႄႈ ၵူၼ်းမိူင်းတူၵ်းၸႂ်ၵူဝ်ႁႄ လႆႈဢွၼ်ၵၼ်ငိူင်ႉပၢႆႈ ၵႂႃႇယူႇသွၼ်ႈသဝ်းဝႆႉ တီႈလွတ်ႈၽေး ဝႃႈၼႆဢေႃႈ။ ၵူၼ်းဝဵင်းမၢၼ်ႈတူင်ႈၶႃႈ ဢၼ်လႆႈပၢႆႈၽေးၼၼ်ႉ ၵေႃႉၼိုင်ႈလၢတ်ႈၼႄတီႈသိုဝ်ႇၶၢဝ်ႇဝႃႈ ယွၼ်ႉပိူဝ်ႈဝႃႈ ပၢင်တိုၵ်းသေလႄႈ ၵူၼ်းၸိူဝ်းဢၼ်မီးႁိူၼ်းဝႆႉ တၢင်းဝၢၼ်ႈၼွၵ်ႈၼႃးပၢင်ၵေႃႈ ဢွၼ်ၵၼ်ပၢႆႈၵႂႃႇတင်းဝၢၼ်ႈၶႃႈ။ ၵမ်ႈၽွင်ႈၵေႃႈ ပၢႆႈၵႂႃႇယူႇၸွမ်းတီႈပီႈၼွင်ႉ တၢင်းဝဵင်းလႃႈသဵဝ်ႈ ပၢင်တိုၵ်းၸၢင်ႈတေသိုပ်ႇပဵၼ်လႆႈ ၵူႈၶၢဝ်းယၢမ်းၶႃႈဢေႃႈ။ ယွၼ်ႉပိူဝ်ႈၼႆလႄႈ ၵူၼ်းမိူင်းဢွၼ်ၵၼ်ငိူင်ႉပၢႆႈ ဝဵင်းသမ်ႉပေႃးယဵၼ်ယဝ်ႉ ဝႃႈၼႆ။ ၵူၼ်းမိူင်းၼႂ်းပိုၼ်ႉတီႈထႅင်ႈၵေႃႉၼိုင်ႈၵေႃႈ လၢတ်ႈၼႄဝႃႈ တီႈဝဵင်းမၢၼ်ႈတူင်ႈၼႆႉ ယၢမ်းၽွင်းတေႃႈလဵဝ် ၵူၼ်းမိူင်းလႆႈဢွၼ်ၵၼ်ငိူင်ႉပၢႆႈဝႆႉသေ ၼိုင်ႈႁိူၼ်းလႂ်ၼႆႉ ဝႆႉၵူၼ်းႁိူၼ်းၼိုင်ႈၵေႃႉ ဢၼ်ပဵၼ်ၽူႈၸၢႆး ၵႂႃႇငၢႆႈပႆငၢႆႈၼၼ်ႉၵူၺ်းၶႃႈ။ တပ်ႉႁူမ်ႈပွင် KIA PDF ၶဝ်တူင်ႉၼိုင် ၼႂ်းဝဵင်းလႄႈ ပၢင်တိုၵ်းၼႆႉ ၸၢင်ႈသိုပ်ႇပဵၼ်လႆႈ ၵူႈၶၢဝ်းယၢမ်း ဝႃႈၼႆဢေႃႈ။ သိုၵ်းမၢၼ်ႈလႄႈတင်း KIA PDF ၶႃႈၼေႃႈ ပဵၼ်ပၢင်တိုၵ်းၵၼ် ၼႂ်းဝၼ်းထီႉ 4 လိူၼ်ထူၼ်ႈ 10 ပီ 2022 ၼၼ်ႉ ၵူၼ်းမိူင်းဢမ်ႇမီးလွင်ႈမၢတ်ႇၸဵပ်း ဝႃႈၼႆသေတႃႉ မၢၵ်ႇလူင်တူၵ်းသႂ်ႇၺႃးၵျွင်းမုၼ်ၸဝ်ႈလႄႈ ႁိူၼ်းယေးၵူၼ်းမိူင်း ဢၼ်မီးၼႂ်းဝဵင်းမၢၼ်ႈတူင်ႈ လူႉၵွႆယူႇၵမ်ႈၽွင်ႈၼႆၶႃႈဢေႃႈ။ တီႈၼႂ်းၸႄႈဝဵင်းမၢၼ်ႈတူင်ႈၼႆႉ သိုၵ်းမၢၼ်ႈလႄႈ သိုၵ်းၶၢင် KIA PDF တႄႇပဵၼ်ပၢင်တိုၵ်းၵၼ်မႃး တင်ႈတႄႇမိူဝ်ႈဝၼ်းထီႉ 29 လိူၼ်ထူၼ်ႈ 9 ပီ 2022 သေ လႅင်းၾူၼ်းလႄႈတင်းလႅင်းဢိၼ်ႇထႃႇၼႅတ်ႉၵေႃႈ ထုၵ်ႇတတ်းၶၢတ်ႇ မီးမၢင်တီႈၵူၺ်း ဢၼ်လႆႈလႅင်းၾူၼ်း ဝႃႈၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်းၼႆၶႃႈဢေႃႈ။ လုၵ်ႉတီႈၼႆႈႁႅဝ်လႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်လီတူၵ်းၸႂ်ထႅင်ႈယဝ်ႉၶႃႈၼေႃႈ ၽေးၵိုင်ႉၵၢင်ႉၼႆၶႃႈဢေႃႈ။ ၵႃးၸၢတ်ႈသႅင်းမၢၼ်ႈလမ်းၼိုင်ႈၶႃႈၼေႃႈ ပိၼ်ႈၶႂၢမ်းတီႈသဵၼ်ႈတၢင်းမျႃႉဝတီႇ ၵေႃႉၵရဵၵ်ႉသေ မီးၵူၼ်းလူႉသဵင်ႈၸဵတ်းၵေႃႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 10 ပီ 2022 လိူၼ် 11 မႂ်ႇ 11 ၶမ်ႈ ပီတႆး 2116 ၼီႈ ယၢမ်းႁူဝ်ၶမ်ႈ မွၵ်ႈ 4 မူင်းၶႃႈ မီးၵႃးၸၢတ်ႈသႅင်းမၢၼ်ႈ ပုၼ်ႉၼေႇၶျီႇ လမ်းၼိုင်ႈၶႃႈၼေႃႈ ပဵၼ်ၽေးၵိုင်ႉၵၢင်ႉ ပိၼ်ႈၶႂၢမ်းတီႈၼိူဝ်သဵၼ်ႈတၢင်းမျႃႉဝတီႇ ၵေႃႉၵရဵၵ်ႉသေလႄႈ ႁဵတ်းႁႂ်ႈမီးၵူၼ်းလူႉသဵင်ႈၵႂႃႇၸဵတ်းၵေႃႉ ဝႃႈၼႆဢေႃႈ။ ၵႃးၸၢတ်ႈသႅင်းမၢၼ်ႈလမ်းၼႆႉၼႆ လုၵ်ႉတၢင်းမေႃႇလမႅင်ႇ မိူင်းမွၼ်း ဢွၵ်ႇၶၢဝ်းတၢင်းမႃးတီႈဝဵင်းမျႃႉဝတီႇ မိူင်းယၢင်းသေ ၽွင်းႁွတ်ႈၽႅဝ်တီႈတၢင်းငွၵ်း ဢၼ်သူၼ်ပူႉ သဵၼ်ႈတၢင်းလူင်မျႃႉဝတီႇ ၵေႃႉၵရဵၵ်ႉၼၼ်ႉၼႆ တေလႆႈဝႃႈ ပရဵၵ်ႉၶႃႈၼေႃႈ ပရဵၵ်ႉၵႃးပွင်ႇသေလႄႈ ပိၼ်ႈၶႂၢမ်း ဝႃႈၸိူင်ႉၼႆၶႃႈဢေႃႈ။ ၽူႈမီးပုၼ်ႈၽွၼ်း ၸုမ်းၾၢႆႇၸွႆႈထႅမ်ၵေႃႉၼိုင်ႈ လၢတ်ႈၼႄဝႃႈ ပဵၼ်ၸုမ်းၸၢတ်ႈသႅင်းမေႃႇလမႅင်ႇ ၸိုဝ်ႈသဵင်ႁွင်ႉဝႃႈ ပုၼ်ႉၼေႇၶျီႇ ၶဝ်ဢွၵ်ႇၶၢဝ်းတၢင်းမႃး ၵႃးသွင်လမ်းၶႃႈ။ ၵႃးဢၼ်ပဵၼ်ၽေးၵိုင်ႉၵၢင်ႉၼၼ်ႉသမ်ႉၼႆ ပဵၼ်ၵႃးဢၼ်တေႃႉတၢင်ႇၵူၼ်းၸုမ်းၸၢတ်ႈသႅင်းလႄႈ ၶိူင်ႈၶူဝ်းၶွင်။ ၼႂ်းၵႃးၼၼ်ႉ မီးၵူၼ်းၶီႇၸွမ်း 28 ၵေႃႉၶႃႈၼေႃႈ ပႃးတင်းၵူၼ်းႁေႃႈၵႃးၶႃႈ။ သဵၼ်ႈတၢင်းသမ်ႉလူင်းၵုင်းယၢဝ်းၶႃႈၼေႃႈ ပရဵၵ်ႉၵေႃႈပွင်ႇသေလႄႈ ပဵၼ်ၽေးၵိုင်ႉၵၢင်ႉ ၵႃးပိၼ်ႈၶႂၢမ်း ႁဵတ်းႁႂ်ႈမီးၵူၼ်းလူႉသဵင်ႈထင်တီႈႁႃႈၵေႃႉ တႃႇသၢမ်ၵေႃႉသမ်ႉ ပေႃးလႆႈၸၼ်ဢွၵ်ႇဢဝ်။ ယၢမ်းၽွင်းတေႃႈလဵဝ်တႄႉၵေႃႈ လႆႈဢဝ်တူဝ်ၵူၼ်းၸိူဝ်းဢၼ်မၢတ်ႇၸဵပ်းၸိူဝ်းၼၼ်ႉ သူင်ႇၵႂႃႇတီႈႁူင်းယႃယဝ်ႉၼႆၶႃႈ။ ဢွင်ႈတီႈဢၼ်ပဵၼ်ၽေးၵိုင်ႉၵၢင်ႉၵႃးပိၼ်ႈၼၼ်ႉၼႆ ၸုမ်းၾၢႆႇၸွႆႈထႅမ် တိၼ်ႇၵၢၼ်းယိၼ်းၼွင်လႄႈ ၸုမ်းၾၢႆႇၶႄၾႆးဝဵင်းမျႃႉဝတီႇၶဝ် ၵႂႃႇၸွႆႈထႅမ်ၼႆၶႃႈဢေႃႈ။ ၽူႈမီးပုၼ်ႈၽွၼ်း ၸုမ်းၾၢႆႇၸွႆႈထႅမ်ၵေႃႉၼိုင်ႈလၢတ်ႈဝႃႈ ၼိူဝ်ၵႃးၼၼ်ႉ မီးၵူၼ်းၶီႇၸွမ်း 28 ၵေႃႉ ယွၼ်ႉၵႃးပိၼ်ႈၶွမ်ႈသေလႄႈ မီးၵူၼ်းလူႉသဵင်ႈထႅင်ႈတီႈႁႃႈၵေႃႉ။ ဝၢႆးၼၼ်ႉၶႃႈၼေႃႈ ၵူၼ်းတီႈလူႉသဵင်ႈၽိူမ်ႉၶိုၼ်ႈထႅင်ႈၼေႃႈ ယၢမ်းၽွင်းတေႃႈလဵဝ် တေႃႇထိုင်မိူဝ်ႈဝႃးၵၢင်ၶမ်ႈၼႆႉ တေႃႇထိုင်မိူဝ်ႈဝႃးၵၢင်ၶမ်ႈၼႆႉ ၵူၼ်းလူႉသဵင်ႈၵႂႃႇလႆႈမီးၸဵတ်းၵေႃႉၼႆၶႃႈဢေႃႈ။ ၼႂ်းၼၼ်ႉပဵၼ်ၽူႈၸၢႆးႁူၵ်းၵေႃႉလႄႈ လုၵ်ႈဢွၼ်ႇလဵၵ်ႉ ဢႃႇယုမေႃ 2 ၶူပ်ႇၼိုင်ႈၵေႃႉ။ ၵူၼ်းလူႉသဵင်ႈၼႆႉ ၸၢင်ႈတေၽိူမ်ႉထႅင်ႈ ၽိူမ်ႉၶိုၼ်ႈထႅင်ႈ ၽိူမ်ႉၶိုၼ်ႈလႆႈထႅင်ႈဝႃႈၼႆၶႃႈဢေႃႈ။ ဢေႃႈၶႃႈၼေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈၽေးၵိုင်ႉၵၢင်ႉ ဝႃႈၸိူင်ႉၼင်ႇၼႆၼႆၶႃႈ။ ဝူင်ႈဝၢင်းၼႆႉ ႁဝ်းၶႃႈၵေႃႈ ၵႆႉၵႆႉလႆႈငိၼ်းၶႃႈၼေႃႈ ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈၽေးၵိုင်ႉၵၢင်ႉ တီႈၼိုင်ႈယဝ်ႉတီႈၼိုင်ႈ ဝႃႈသင်ဝႃႈၸိူင်ႉၼႆၼေႃႈ။ ယွၼ်ႉပိူဝ်ႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼေႃႈ မၼ်းၾူၼ်တူၵ်းႁႅင်းၶႃႈ ၾူၼ်တူၵ်းႁႅင်း ႁႅဝ်ၵေႃႈ သဵၼ်ႈတၢင်းမိုတ်ႈ မၢင်ပွၵ်ႈၼႆႉ ႁေႃႈလူတ်ႉႁေႃႈၵႃး ၵႂႃႇလီလီၶႃႈၼႃႇ လိူၵ်ႈယဝ်ႉၵေႃႈ ၵႂႃႇၺႃးၼမ်ႉထူမ်ႈႁႄႉၼႆႉ ဢမ်ႇႁၼ်သဵၼ်ႈတၢင်းႁႄႉၸိူင်ႉၼႆ ဢမ်ႇႁၼ်သဵၼ်ႈတၢင်းႁႄႉ ပေႃးၵႂႃႇၼႆႉ ပေႃးဝႃႈမၼ်းပဵၼ်ၼမ်ႉႁွင်ႈဝႃႈသင်ဝႃႈၸိူင်ႉၼႆၼႆႉ တေပဵၼ်ႁိုဝ်ၶႃႈၼေႃႈ။ ပေႃးယဝ်ႉၵေႃႈ မၢင်တီႈၼႆႉ မၼ်းတေမီးႁွင်ႈၶႃႈ ႁွင်ႈမၢင်တီႈၼႆႉ မိူၼ်ၸိူင်ႉဝႃႈ မၼ်းယၢတ်ႇၸိူင်ႉၼႆ ပီႈၼွင်ႉႁဝ်း ပေႃးဝႃႈၾူၼ်တူၵ်း ၾူၼ်တူၵ်းဢႃႇ လၢႆဝၼ်းထပ်းၵၼ် ႁႅဝ်ၵေႃႈၼႆႉ မၼ်းႁဵတ်းႁႂ်ႈၼမ်ႉႁွင်ႈယၢတ်ႇ ဢၼ်ၼႆႉၵေႃႈ လီၵူဝ်ၼႃႇၼႃႇ ပိူၼ်ႈႁွင်ႉဝႃႈ လိၼ်မၼ်းယၢတ်ႇ ႁဵတ်းၸိူင်ႉၼႆ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း။ ဢေႃႈၶႃႈ တႄႉၼေႃႈၶႃႈ ၵွပ်ႈၼၼ်လႄႈ ပေႃးဝႃႈတေဢွၵ်ႇတၢင်းဢွၵ်ႇတၢင်း ၵႂႃႇတႂ်ႈမိူင်းၼိူဝ်ၼႆၵေႃႈ ႁႂ်ႈၾၢင်ႉသတိၵၼ်ၶႃႈၼေႃႈ။ ပေႃးယဝ်ႉၵေႃႈ ယူႇတီႈၼႆႈသေ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်းၵူႈၵေႃႉ လွတ်ႈၽေးလွတ်ႈလၢၼ်ၵၼ်ၼႆၶႃႈဢေႃႈ။ မိူဝ်ႈဝႃးၼႆႉၶႃႈၼႃႇ ၶၢဝ်ႇငၢဝ်းလွင်ႈတၢင်းပိူင်ပဵၼ် ဢေႃႈ ၵမ်း ၶေႃႈမုၼ်းသွင်ႁူဝ်ၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇတႆးၾရီးတွမ်ႇ ဢွၵ်ႇဝႆႉၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈ မိူဝ်ႈဝႃးၼႆႉၶႃႈၼေႃႈ ၶၢဝ်ႇငၢဝ်းလွင်ႈတၢင်းပိူင်ပဵၼ် တီႈၼႂ်းမိူင်းထႆးၼႆႉၼေႃႈ မိူဝ်ႈဝႃးၼႆႉၵေႃႈ ပွတ်းဢွၼ်ႇတွၼ်ႈၼိုင်ႈ ဢဝ်မႃးပိုၼ်ၽၢဝ်ႇပိုၼ်ၽႄႈပၼ်ပီႈၼွင်ႉႁဝ်းၶႃႈၼႆၶႃႈဢေႃႈ။ ႁၼ်ယဝ်ႉၵေႃႈ မၼ်းၸႂ်ဢမ်ႇလီၶႃႈၼႃႇ။ မိူဝ်ႈဝႃးၼႆႉ ၶႃႈသႂ်ႇမွၵ်ႇႁွမ် ပွၵ်ႈၵၢၼ်မႃးၼႆၵေႃႈ ထွမ်ႇၶၢဝ်ႇမႃးၸွမ်းတၢင်းၼေႃႈ ထွမ်ႇၶၢဝ်ႇမႃးၸွမ်းတၢင်း ယဝ်ႉၵေႃႈ ဢၼ်ပဵၼ်ၽူႈၸၢႆးၵေႃႉၼိုင်ႈၼႃႇ ပဵၼ်ၸဝ်ႈၽူဝ်ၼၼ်ႉၼႃႇၼေႃႈ ပဵၼ်ၽူဝ်ၶူးသွၼ် ဢၼ်တီႈႁဵတ်းၵၢၼ်ယူႇတီႈႁူင်းႁဵၼ်းၼၼ်ႉ ဢၼ်ပဵၼ်ၶူးသွၼ်ၵေႃႉၼၼ်ႉၵေႃႈ ၸပ်းတွင်ႉဢႃႇ ၸပ်းတွင်ႉၼႆႉယႂ်ႇၼႃႇဝႃႈ ပေႃးလိူၼ်ၼႃႈၵေႃႈ တေၵိူတ်ႇယဝ်ႉႁဵတ်းၼႆဢႃႇ။ ၵမ်းၼႆႉၼႆႉ ၽိူဝ်ႇဝႃႈ လႆႈၶၢဝ်ႇဝႃႈ တီႈႁူင်းႁဵၼ်းၼၼ်ႉ မီးၵူၼ်းမႃးယိုဝ်း သင် ႁဵတ်းၼႆ ၶဝ်ၵေႃႈၼႅတ်ႈၵႂႃႇၼၼ်ႉၼႃႇၼႃႇ။ ၽိူဝ်ႇဝႃႈၵႂႃႇထိုင်တီႈႁူင်းႁဵၼ်းယဝ်ႉၼႆ ဢၼ်ပဵၼ်ၶူးသွၼ်တီႈပဵၼ်မေးမၼ်းၼႆႉၵေႃႈ ထုၵ်ႇၺႃးယိုဝ်း ယဝ်ႉၵေႃႈ လူႉသဵင်ႈ တင်းမေးလႄႈတင်းလုၵ်ႈဢႃႇ။ မၼ်းၸၢႆးၼႆႉ ႁွင်ႉႁႆႈႁႆႈ ပဵၼ်ၸႂ်ဝႃႈ ဢလူဝ်း ဢူၺ်း ထွမ်ႇယဝ်ႉၵေႃႈ ဢိုၵ်းၼိုၵ်းၸႂ်ဢႃႇ ၸႂ်ၵေႃႈဢမ်ႇလီၸွမ်းႁႂ်ႈဢိတ်းၼႆၼႃႇ။ မိူဝ်ႈဝႃးၼႆႉ မိူဝ်ႈၶမ်ႈဝႃးၼႆႉ မၼ်းၵေႃႈဝႃႈ ဢူၺ်း ႁွင်ႉႁွင်ႉႁႆႈႁႆႈဝႃႈ လုၵ်ႈၵဝ်ၶႃႈ ယဵမ်ႈပႆႇလႆႈႁၼ်ၼႃႈမၼ်း ၸိူင်ႉၸိူင်ႉၼၼ်ၼၼ်ႉၼႃႇၼေႃႈ။ လုၵ်ႈၼႆႉ တေၵိူတ်ႇလိူၼ်ၼႃႈ ၼႃႈ ယဵမ်ႈပႆႇလႆႈႁၼ်ၼႃႈမၼ်းၼႃႇ ပေႃးၽၢတ်ႇပေႃႈၵႂႃႇယဝ်ႉလႃႈၼႆ ႁဵတ်းၼႆဢႃႇ ႁွင်ႉႁွင်ႉႁႆႈႁႆႈလၢတ်ႈလၢတ်ႈ ႁဵတ်းၼႆဢေႃႈ။ ဢေႃႈၶႃႈ ပေႃးယဝ်ႉၵေႃႈ လူင်ပွင်ၸိုင်ႈထႆးၵေႃႈ သင်ႇႁႂ်ႈ တေလႆႈဝႃႈၸိူင်ႉႁိုဝ် လူတ်းယွမ်းတုင်းၼႆၶႃႈၼႃႇ တုင်းၸိူဝ်ႉၸၢတ်ႈၼႆႉ လူင်းၶိုင်သဝ် ပိူဝ်ႈတၢၼ်ႇၼႆႉ ၾၢင်ႁၢင်ႈမွင်ၸႂ်ၸွမ်းလွင်ႈတၢင်းတီႈ ဢၼ်ၵိူတ်ႇၶိုၼ်ႈပဵၼ်ၼႆႉၼႆၶႃႈ ပီႈၼွင်ႉၶႃႈ။ ၵေႃႈတေလႆႈဝႃႈ ပဵၼ်ၶၢဝ်ႇငၢဝ်းတီႈလိုဝ်းလင် ယဝ်ႉၵေႃႈ တုမ်ႉယွၼ်ႈမႃး ဢူဝ်း ႁူဝ်ၸႂ်ပီႈၼွင်ႉၵူၼ်းမိူင်းထႆး ၵူၺ်းဢမ်ႇၵႃး ပီႈၼွင်ႉတူဝ်ႈတၢင်းလူၵ်ႈဢေႃႈၶႃႈၼေႃႈ ပိူၼ်ႈလႆႈငိၼ်းၶၢဝ်ႇငၢဝ်းႁူဝ်ၼႆႉယဝ်ႉၵေႃႈ ပဵၼ်ဢၼ် ၸႂ်ဢမ်ႇလီၸွမ်းတႄႉတႄႉၼၼ်ႉၼႃႇ။ လုၵ်ႈဢွၼ်ႇၼႆႉၵေႃႈ လဵၵ်ႉလဵၵ်ႉဢွၼ်ႇၵူၺ်းၼႃႇ မႅၼ်ႈၽွင်းလီႁၵ်ႉမၼ်းၼႃႇ ပီႈၼွင်ႉၶႃႈ ၵေႃႈလဵၵ်ႉလဵၵ်ႉၵေႃႈလွၵ်ႈ ဢႃႇယု 4 5 6 ပီ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၼႆႉၶႃႈၼေႃႈ မၢင်ပွၵ်ႈမၢင်လႂ်ၼႆႉ ပိူၼ်ႈႁွင်ႉဝႃႈၸိူင်ႉႁိုဝ် တီႈၵတ်းယဵၼ်ပဵၼ်တီႈဢမ်ႇၵတ်းယဵၼ် တီႈႁူမ်ႇလူမ်ႈပဵၼ်တီႈဢမ်ႇႁူမ်ႇလူမ်ႈ ဢၼ်ဝႃႈႁိုဝ်ၼေႃႈ။ တီႈတႄႉမၼ်း ၼႂ်းမိူင်းထႆး ပဵၼ်မိူင်းတီႈၵတ်းယဵၼ်ၼေႃႈ ပဵၼ်မိူင်းတီႈဢမ်ႇမီးပၢင်တိုၵ်းသိုၵ်းသိူဝ် ဝႃႈသင်ဝႃႈႁႂ်ႈၼႆၼႃႇ။ ၽႂ်ၵေႃႈဢမ်ႇဝူၼ်ႉဢမ်ႇသွၼ်ႇ ဢမ်ႇထၢင်ႇသေဢိတ်းၼႃႇ ဝႃႈမၼ်းတေမီးလွင်ႈပိူင်ပဵၼ်ၸိူင်ႉၼႆ ပေႃႇမီးမႃးႁႂ်ႈၼႆၼၼ်ႉၼႃႇ။ မိူဝ်ႈပူၼ်ႉမႃးၵေႃႈ ႁဝ်းၶႃႈၵေႃႈယၢမ်ႈငိၼ်းၼေႃႈ ၶၢဝ်ႇငၢဝ်းပွင်ဢၼ်ၼၼ်ႉၵေႃႈ မိူၼ်ၸိူင်ႉဝႃႈ ပိူၼ်ႈႁွင်ႉယိုဝ်းၵႃႈပွင်ၵႃႈပဵၼ်ၵေႃႈ တူင်ႇတူင်ႇၼႆၵေႃႈ ၵေႃႈလႆႈလူႉသဵင်ႈတင်းၼမ်တင်းလၢႆ ႁဵတ်းၸိူင်ႉၼႆၼေႃႈ။ ၵႂၢမ်းထႆးၶဝ်ႁွင်ႉဝႃႈ กราดยิง ႁဵတ်းၸိူင်ႉၼႆ ယိုဝ်းလူင်းၵႂႃႇႁႂ်ႈၼႆ ပူင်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 ၼႆ ၸပ်းၽႂ်ၸပ်းၽီဢမ်ႇႁူႉဝႃႈ ယိုဝ်းလူင်းၵႂႃႇႁဵတ်းၸိူင်ႉၼႆၼၼ်ႉၼႃႇ။ မိူဝ်ႈလဵဝ်ၼႆႉၵေႃႈ မီးၶၢဝ်ႇငၢဝ်း ၵႆႉၵႆႉမီးၶၢဝ်ႇငၢဝ်းဢၼ်ၼႆႉဢွၵ်ႇမႃးၼႆၵေႃႈ မၼ်းၵေႃႈႁဵတ်းႁႂ်ႈၵူၼ်းမိူင်းၼႆႉ ၵူဝ် ယဝ်ႉၵေႃႈတူၵ်းၸႂ်ဢႃႇ လီၵူဝ်လီၽၢၼ်ႇ ဢၼ်ဝႃႈၼၼ်ႉ ႁဵတ်းၼႆဢေႃႈ ပီႈၼွင်ႉႁဝ်း။ မၼ်းမီးပၢင်တိုၵ်းသိုၵ်းသိူဝ် ပေႃးႁဝ်းႁူႉဝႃႈ ဢူဝ်ႇၶေႇ မၼ်းမီးလွင်ႈၶဵင်ႈၶႅင်ၵၢၼ်သိုၵ်း တေမီးပၢင်တိုၵ်းၼႆ မၼ်းပဵၼ်မဵဝ်းၼိုင်ႈၼၼ်ႉၼႃႇ။ ဢၼ်ၼႆႉၼႆႉ မီးပၢင်တိုၵ်းသိုၵ်းသိူဝ် မီးႁၢင်ႈမဵဝ်းၼၼ်ႉၶႃႈၼႃႇၼေႃႈ။ ယူႇယူႇၵေႃႈ ပဵၼ်ၵႂႃႇၸိူင်ႉၼႆၼႆ ၵူၼ်းမိူင်းၼႆႉၵေႃႈ မႆႈၸႂ်ၼႃႇ ၸႂ်ဢမ်ႇလီၼႃႇ။ ၽႂ်လႆႈလႆႈငိၼ်းၶၢဝ်ႇၵေႃႈ ပဵၼ်ၸႂ်ဢမ်ႇလီတႄႉတႄႉ ႁဵတ်းၼႆ လွင်ႈတၢင်းတီႈဢၼ်ၵိူတ်ႇၶိုၼ်ႈပဵၼ်ၼႆႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇၸၢင်ႈဝႃႈၼေႃႈ မိူင်းၵူၼ်းၼႆႉၵေႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ ပီႈၼွင်ႉၶႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်ႁႃႉ ၽိူမ်ႉထႅမ်ၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၼႆႉၵေႃႈ တွင်ႈတၵ်ႉမႃးလႆႈၶႃႈ။ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းသူးႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။